မႂ်ႇသုင်ဢူၺ်းၵေႃႉၶဝ်ၶႃႈၼေႃႈ။ မိူဝ်ႈၼႆႉ ၶႃႈတေမႃးတွပ်ႇၵႂၢမ်းထၢမ်ဢူၺ်းၵေႃႉၶဝ် ၸိူဝ်းဢူၺ်းၵေႃႉၶဝ်ယွၼ်းမႃးၼၼ်ႉၶႃႈၼေႃႈ။ သင်ၸိူဝ်ႉဢူၺ်းၵေႃႉၶဝ် တွင်းလၢႆရႁတ်ႉၾဵတ်ႉပုၵ်ႉ ဢၼ်ၵဝ်ႇယူႇသေ သမ်ႉၶႂ်ႈပိၼ်ႇရႁတ်ႉၽၢၼ်ႇမႂ်ႇၶႃႈၼေႃႈ။ မိူဝ်ႈၼႆႉ ၶႃႈတေမႃးတွပ်ႇပၼ်ဢူၺ်းၵေႃႉၶဝ်ၶႃႈ။ ၶႃႈတေတၢၼ်ႇၼႆၶႃႈၼေႃႈ။ ၶဝ်ႈၶၢဝ်ႇတူၺ်းၸွမ်းၵၼ်ၶႃႈၵေႃႈၶႃႈ။ ဢွၼ်တၢင်းသုတ်း မိူဝ်ႈႁဝ်းတေၵႂႃႇတူၺ်းၼႆႉ ယႃႇလိုမ်းၵူတ်းလၢႆႉ ၵူတ်းတိတ်းတၢမ်း ၵူတ်းႁူဝ်ၸႂ်ပၼ်သေၵမ်းၶႃႈ။ ဢေႃႈၶႃႈ သင်ၸိူဝ်ႉၶဝ်ႈမႃးၼႂ်းၾူၼ်းႁဝ်းယဝ်ႉၶႃႈၼေႃႈ၊ ႁႂ်ႈၵေႃႉတဵၵ်းၶဝ်ႈၼႂ်းၾဵတ်ႉပုၵ်ႉၶႃႈၼေႃႈ၊ တဵၵ်းၶဝ်ႈၶႃႈ။ ပေႃးယဝ်ႉယဝ်ႉ မႃးၼဵၵ်းသၢမ်ၸဵင်ႇၼၼ်ႉၼႆၶႃႈ။ ပေႃးယဝ်ႉ ႁႂ်ႈၵေႃႉလိူၼ်ႈၶိုၼ်ႈၶႃႈၼေႃႈ။ ၵၢၼ်တင်ႈၶႃႈလႄႈ ၶႂၢမ်းပဵၼ်သုၼ်ႇတူဝ်ၼႆႉၶႃႈ၊ တဵၵ်းၶဝ်ႈတီႈၼႆႈၶႃႈ။ ယဝ်ႉၵေႃႈ မႃးၼဵၵ်းတီႈၼႆႈၶႃႈ။ တၢင်းလတ်းပႆ ၵၢၼ်တင်ႈၶႃႈၶႂၢမ်းပဵၼ်သုၼ်ႇတူဝ်ၼႆႉၶႃႈၼေႃႈ၊ တဵၵ်းၶဝ်ႈတီႈၼႆႈၶႃႈ။ ယဝ်ႉၵေႃႈ လိူၼ်ႈၶိုၼ်ႈၶႃႈ။ ယဝ်ႉၵေႃႈ ဢူၺ်းၵေႃႉၶဝ် တေမႃးႁၼ်ႁၢင်ႈၼႆႉၶႃႈၼေႃႈ၊ ၵႂႃႇသွၼ်ႉၼႆႉၶႃႈၼေႃႈ၊ ပိၼ်ႇရႁတ်ႉၽၢၼ်ႇၼႆႉၶႃႈၼေႃႈ၊ တဵၵ်းၶဝ်ႈတီႈၼႆႈၶႃႈ။ ဢၼ်တၢင်းၼိူဝ်ၼႆႉၶႃႈ တေပဵၼ်ရႁတ်ႉၽၢၼ်ႇဢၼ်ၵဝ်ႇၶႃႈၼေႃႈ။ သမ်ႇၵူၼ်းတီႈတွင်းရႁတ်ႉၽၢၼ်ႇ ၶႂ်ႈပိၼ်ႇရႁတ်ႉၽၢၼ်ႇမႂ်ႇၶႃႈ။ ဢၼ်မႂ်ႇၼႆႉ ပဵၼ်ရႁတ်ႉၽၢၼ်ႇမႂ်ႇၶႃႈၼေႃႈ။ ၼႆႉ ဢၼ်ၼႆႉၵေႃႈ ပဵၼ်ရႁတ်ႉၽၢၼ်ႇမႂ်ႇၶႃႈ။ ယဝ်ႉၵေႃႈ သႂ်ႇမိူၼ်ၵၼ်ၶႃႈ သွင်ၶျွင်ႈတီႈတႂ်ႈၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉၵေႃႉၶဝ်လႆႈႁူႉၸိူင်ႉၼႆၵေႃႈ လွင်းၵႂႃႇႁဵတ်းတူၺ်းၶႃႈၼေႃႈ။ ၼင်ႇႁိုဝ်ၵေႃႈ ၶဝ်တေဢမ်ႇၽၢတ်ႇၶလိပ်ႉမႂ်ႇမႂ်ႇၼၼ်ႉၼၼ်ႉ ယႃႇလိုမ်းၵူတ်းလၢႆႉ ၵူတ်းတိတ်းတၢမ်း ၵူတ်းႁူဝ်ၸႂ်ပၼ်သေၵမ်းၶႃႈ။ မႂ်ႇသုင်ၶႃႈ။ ၶႃႈတေဢမ်ႇႁဵတ်းယဝ်ႉၶႃႈၼေႃႈ။ ၶႃႈတေမႃးလၢတ်ႈၼႄလၢႆးၼႆႉၶႃႈၼေႃႈ။